မႂ်းမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႂ်းဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်းၵေႃႈ တေသဝ်းတေဝၢင်း မႂ်းမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ သိူဝ်းမိူင်းၸဝ်ႈပဵၼ်ၵမ်း မႂ်းၵေႃႈ ပိူဝ်ႈပိူၼ်ႈတေဢဝ် ၸဝ်ႈလွင်းမိူဝ်းဝဵင်းမႂ်းလိူင် ၸိုၼ်ႈယိုၼ်ႈသၢင်ႈ ၸၢၼ်းငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်းၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမေႃယူႇသဝ်းၼႃႈ လွင်းတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၺႃး ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵွၼ်ႇဝႃႈဝႆႉတၢမ်တၼ်းႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်း ၵွၼ်ႇဢဝ်ၶူဝ်းၶမ်း ၵွၼ်ႇဢဝ်ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသေႃးမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈတေၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႈဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်း ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇ မေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝတ်ႉတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်းပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေၼမ်ႉၼူမ်းမႄႈ ၸၢင်ႈဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ သင်ဝႃႈၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်း သင်ဝႃႈမုၼ်ၸႂ်ၶပ်ႉႁႂ်ႈပိုၼ်ႉၶိုင်ႇ တိုဝ်ႉပၼ်ႇပၼ်ၵုမ် ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၸဝ်ႈၼႃႈမွင်ႇၽူၼ် ၵူၼ်းၵႃႉမွင်ႇလႅတ်ႇ ၸဝ်ႈၼႃႈၸုမ်ႈၽုၼ်ႇ ၸဝ်ႈၵုၼ်ႇၸုမ်ႈပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်း ႁပ်ႉတွၼ်ႈ တူင်ႉတၵ်ႉထိုင် ပီႈၼွင်ႉတၢင်းတိၵ်ႉတွၵ်ႉ ပႃး ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းတိၵ်ႉတွၵ်ႉၶႃႈ ပၢၼ်ၵဝ်ႇ 198 PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ တႄႇငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃးၵေႃႈ လႆႈဢဝ်ၵႂၢမ်းဢဵၼ်ႁႄႈ ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႉ ပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်း လေႃႇမုၼ်တူၼ်ႈၸႂ်ၵၼ်ၶႃႈ။ မိူင်းတႆးပွတ်းၸၢၼ်း လႄႉၵၼ်ၼႃႇ ပီႈၼွင်ႉႁဝ်းၶႃႈ။ ၵႂၢမ်းဢဵၼ်ႁႄႈ တေၵႂႃႇယွၼ်းသၢဝ် တေသွင်ႇမင်ႇၵလႃႇ တေၶျႃႉသူး တေတူၵ်းသူးဝႃႈ ပွႆးၼူၽႆးဝႃႈ ပွႆးၸႃႇၵႃႉဝႃႈ ဢူဝ်း ပိူၼ်ႈလႄႉၵၼ်ၼႃႇ။ ပိူၼ်ႈႁႆႈၵွင်မွင်း ပဵၼ်ၶႅၵ်ႇပဵၼ်ၶႅၵ်ႇ ပိူၼ်ႈႁူဝ်ပဵၼ်ႁုၼ်ႉၵၼ် ပဵၼ်တၢင်းမုၼ်တၢင်းပျေႃႇ ပွႆးသၢင်ႇလွင်းဝႃႈ ၸႃႉၸိူဝ်းၼႆႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပီႇၸေႇ ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ၸႅင်ႈလႅင်းပၼ်လႆႈၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၶၢႆႉၼႃႈၵၢၼ်မႂ်ႇ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇလႆႈတီႈလႂ်ဢေႃႈ။ ဢုပ်ႇဢူဝ်းတိူင်ႇပၢင် တွင်ႈထၢမ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ၼႂ်းၽွင်းယၢမ်းမိူဝ်ႈၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ 5 မိၼိတ်ႉ 10 မိၼိတ်ႉ ပိၼ်ႇလၢႆႈ လႅၵ်ႈလၢႆႈ ၶိင်ႇၼႃႇလီႇ ၵွင်မွင်းယၢမ်း တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်လႆႈ ပေႃးမီးလွင်ႈႁိပ်ႈၼႅတ်ႈ ပေႃးမီးလွင်ႈႁိပ်ႈၼႅတ်ႈ တွင်ႈတၵ်ႉတွင်ႈထၢမ် တိူင်ႇပၢင် တႅမ်ႈတၢင်ႇဝႆႉ တၢင်းဢွၼ်ႇလၢႆး ၵူႈတီႈၵူႈတၢင်းလႆႈၶႃႈ။ တၢင်းၾဵတ်ႉပုၵ်ႉၼႆႉ တၢင်းယူႇထုပ်ႉၼႆႉ တၢင်းတိၵ်ႉတွၵ်ႉၼႆႉ ၸႃႉၸိူဝ်းၼႆႉလႆႈၶႃႈ။ ဢမ်ႇၼၼ် တေတွင်ႈထၢမ်တၢင်းမႅတ်ႉသဵတ်ႉၸႃႇ တၢင်းလၢႆးၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႅတ်ႉသဵတ်ႉၸႃႇ တီႈတႆးထႆး 198 တၢင်းယူႇထုပ်ႉဝႃႈ ၸႃႉၸိူဝ်းၼႆႉၵေႃႈ ပဵၼ်ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶႃႈ။ ၼင်ႇတီႈၵႂၢမ်း လွမ်မုၼ်တူၼ်ၸႂ်ပၼ် တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉ ပဵၼ်ၼမ်ႉၵႂၢမ်း ထွမ်ႇမိူဝ်ႈလႂ်ၵေႃႈလီထွမ်ႇ လီယိၼ်းယူႇတႃႇသေႇ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃႁဝ်းယူႇတႃႇသေႇၶႃႈ။ ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မႄႈႁၢင်ႉၼုမ်ႇ 3 ပီ ၵွပ်ႈပိူဝ်ႈသင်ထိုင်ပဵၼ်ႁၢင်ႉ ပဵၼ်မႄႈႁၢင်ႉၼႆႉ ပဵၼ်ပေႃႈႁၢင်ႉၼႆႉ ႁၢင်ႉၵေႃႈပွင်ႇဝႃႈ ၺႃးပိူၼ်ႈပႅတ်ႈ ပီႈၼွင်ႉႁဝ်းၶႃႈ။ မႄႈႁၢင်ႉၵေႃႈပွင်ႇဝႃႈ ၵူၼ်းၸၢႆးပၢႆႈပႅတ်ႈ မၼ်းၵဝ်ႇမႄႈမႂ်ႇထႅင်ႈၼႄႇ ဢမ်ႇၼၼ် မၼ်းပၢႆႈပႅတ်ႈ မၼ်းၵူဝ်တုၵ်ႉၶ ၵူဝ်လႆႈႁႃလဵင်ႉလုၵ်ႈလဵင်ႉမေးၼႄႇ ၸႃႉၸိူဝ်းၼႆႉၶႃႈ။ ဢမ်ႇၼၼ်ၵေႃႈ ပၢႆႈပႅတ်ႈ ၵႂႃႇဢဝ်မေးမႂ်ႇ ၵႂႃႇတီႈၼၼ်ႈတီႈၼႆႈပႅတ်ႈ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼၼ်ႉပိူၼ်ႈႁွင်ႉမႄႈႁၢင်ႉ။ ပေႃးပဵၼ်ပေႃႈႁၢင်ႉၵေႃႈ ပွင်ႇဝႃႈ ၼၢင်းယိင်းပၢႆႈပႅတ်ႈ ၵူၼ်းၸၢႆးၵေႃႉၼၼ်ႉ ၵျၢမ်းတေႃႇမေးၼႃႇ ဢမ်ႇႁႃလဵင်ႉၵၼ် ဢမ်ႇသၢင်ႈၼႃႈႁိူၼ်းတႃယေး ဢမ်ႇမီးပိင်ႇၺႃႇသီႇ တၢင်းႁူႉတၢင်းမေႃ လိၵ်ႈၵေႃႈဢမ်ႇမေႃ ၵႂၢမ်းၵေႃႈဢမ်ႇမေႃ ၵျၢမ်းတေႃႇလုၵ်ႈတေႃႇမေးယူႇတႃႇသေႇ ၵႂႃႇၶိုၼ်ႈၶူၺ်ပိူၼ်ႈၵေႃႈ ပႂ်ႉထႃႈၵိၼ်ပိတ်ႉၸေးပိူၼ်ႈ ၵႂႃႇပဵၼ်ပႂ်ႉပိူၼ်ႈၵေႃႈ ပႂ်ႉထႃႈၵိၼ်ပိတ်ႉၸေးပိူၼ်ႈမဵဝ်းလဵဝ် ၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းလႆႈပဵၼ်ႁၢင်ႉပဵၼ်မၢႆႈ မၼ်းပဵၼ်ၼင်ႇၼႆၶႃႈ။ ပဵၼ်ပေႃႈႁၢင်ႉၵေႃႈ ပွင်ႇဝႃႈ ဢမ်ႇမီးပိင်ႇၺႃႇသီႇ တၢင်းႁူႉတၢင်းမေႃ ဢမ်ႇမီးတၢင်းႁတ်းႁၢၼ် မေႃပွင်ၵၢၼ် ဢမ်ႇဢွၼ်ႁူဝ်ထူဝ်းတၢင်း ၼႃႈႁိူၼ်းတႃယေး ႁဵတ်းႁႂ်ႈၵေႃႉတီႈပဵၼ်လုၵ်ႈပဵၼ်မေးၵေႃႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးၼၼ်ႉၼေႃႈ မၼ်းၵေႃႈလႆႈပဵၼ်ပေႃႈႁၢင်ႉ ၼၢင်းယိင်းၵေႃႈ ၵေႃႈလႆႈပဵၼ်မႄႈႁၢင်ႉ ၵေႃႈ ၵွပ်ႈပိူဝ်ႈဝႃႈ ၵိၼ်ဝူၺ်ႇၸၢႆႇဝူၺ်ႇၼႄႇ ဢမ်ႇႁူႉၸၵ်းႁၵ်ႉ တၢင်းႁၢင်ႈၽၢင် တၢင်းႁၢင်ႈလီ တၢင်းပဵၼ်ၼၢင်းယိင်းၼႄႇ ၽူဝ်ဢမ်ႇယူႇၼႆၵေႃႈ မိူၵ်ႈမိူၵ်ႈလိူင်ႈလိူင်ႈဝႃႈ တေႃႇၽၢႆႇလဵၼ်ႈၵၼ်ဝႃႈ ၸႃႉၸိူဝ်းၼႆႉ ဢမ်ႇႁူႉၽြႃးတြႃးသင်ႇၶႃႇ ႁိူၼ်းယေးဢမ်ႇပတ်းၽဵဝ်ႈ တီႈယူႇတီႈၵိၼ် ႁူၵ်းႁူၵ်းႁၢမ်းႁၢမ်း ၸႃႉၸိူဝ်းၼႆႉၵေႃႈ ၵေႃႈလႆႈပဵၼ်ႁၢင်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉလိူဝ်သေၼၼ်ႉၵေႃႈ လႆႈပဵၼ်မၢႆႈ မၢႆႈၼႆႉၵေႃႈ ပွင်ႇဝႃႈ လူႉႁၢႆတၢႆပႅတ်ႈၵၼ်ၶႃႈ။ မႄႈမၢႆႈၵေႃႈ ပွင်ႇဝႃႈ ဢဝ်ၽူဝ်ၵေႃႉလႂ် ၽူဝ်ၵေႃႈတၢႆပႅတ်ႈတိၵ်းတိၵ်း။ ဢူဝ်ႈ ႁဵတ်းၵႂႃႇႁဵတ်းမႃး ပိူၼ်ႈႁွင်ႉဝႃႈ ၼၢင်းယိင်းၵေႃႉၼႆႉ မၼ်းၵိၼ်ၽူဝ်လူးၼႆ ၼၼ်ႉၼေႃႈ။ ဢဝ်ၽႂ်လႂ်ၵေႃႉၼၼ်ႉ ၵမ်းၵေႃႈ ၵႂႃႇၶိတ်ႉတူၵ်းၼမ်ႉတၢႆဝႃႈ ၵမ်းၵႂႃႇၺႃးၵႃးၽႃႇတၢႆဝႃႈ ၸပ်းယေႃးၵႃႇတၢႆဝႃႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်ပေႃႈမၢႆႈၵေႃႈ ပွင်ႇဝႃႈ ဢဝ်မေးၵေႃႉလႂ် မေးၵေႃႉလူႉႁၢႆတၢႆပႅတ်ႈၼႄႇ ၸႃႉၸိူဝ်းၼႆႉၶႃႈၼေႃႈ။ တၢႆၼၼ်ႉ မၼ်းမီးလၢႆမဵဝ်း ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ပိူၼ်ႈသဵင်ႈၵၢမ်ႇသုတ်းမုၼ် ဢႃႇယုဝႃႇသၵ်ႉၵေႇ ထဝ်ႈၵႂႃႇ မွင်ၵေႃႉၵေႃႈ ႁႅမ်ႁင်းတူဝ်ၸဝ်ႈၵဝ်ႇ ႁဵတ်းႁင်းတူဝ်ၸဝ်ႈၵဝ်ႇ ႁႂ်ႈလႆႈလူႉႁၢႆတၢႆပႅတ်ႈ။ ၵူၼ်းၸႃႉၸိူဝ်းၼႆႉ တေမီးဝူတ်ႈၵၢမ်ႇၼႃၼႃႇ ပီႈၼွင်ႉႁဝ်းၶႃႈ။ တွင်းဝႆႉလီလီ ထွမ်ႇဝႆႉလီလီၶႃႈ။ ဢမ်ႇဝႃႈလုၵ်ႈလၢင်းလုၵ်ႈလၢၼ် ဢယွႆႇၵႃႈႁိုဝ်ၵေႃႈယဝ်ႉ မိူၼ်ၼင်ႇမွင်ၵေႃႉ ၺႃးတၢင်းတိုၵ်ႉတၢင်းတၼ်ၶႃႈ မိူဝ်ႈၽူႈယႂ်ႇၵူၼ်းလူင် သြႃႇသမႃး ဢေႃးဝႃႇတ မဵတ်ႉတႃႇမင်ႇၵလႃႇပၼ် ဢမ်ႇလူဝ်ႇမႃးမဵတ်ႉတႃႇပၼ်ၵဝ် ဢမ်ႇလူဝ်ႇမႃးသွၼ်ၵဝ် ဢမ်ႇလူဝ်ႇမႃးဢၼ်ၼႆႉ လၢတ်ႈၼႄပၼ်ၵဝ် ၼင်ႇၼၼ်ၼင်ႇၼႆၶႃႈ။ မိူဝ်ႈၽွင်းယၢမ်းတိုၵ်ႉမီးဢဵၼ်ႁႅင်းယူႇ မိူဝ်ႈၽွင်းယၢမ်းတိုၵ်ႉမီးပိင်ႇၺႃႇၺၢၼ်ႇ မိူဝ်ႈၵၢမ်ႇၸတႃႇဝႃႇသၼႃႇတိုၵ်ႉ ႁိူဝ်ႈႁိူင်းပိူင်းသႂ်ယူႇၶႃႈ။ မိူၼ်ၼင်ႇၼမ်ႉမၼ်းတိုၵ်ႉၵႅဝ်ႈၼႆႉ မိူၼ်ၼင်ႇႁဝ်းၶႃႈလႆႈဢဝ်ၵႂႃႇၶတ်းၼမ်ႉၵႅဝ်ႈ ၼမ်ႉၸႅဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးထိုင်တၢင်းတိုၵ်းတၢင်းတၼ် တေပဵၼ်ပႃႈလင် ဢလူဝ်း လီဢၢႆပိူၼ်ႈႁေ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေးမႃး ၵဝ်မႃးတူၵ်းတၢင်းယၢပ်ႇတၢင်းၵိၼ်း တေပဵၼ်ပွၵ်ႈမိူဝ်းၶိုၼ်း ပိူၼ်ႈၵေႃႈတေဢလႃးဝူးၵဝ် ထၢင်ႇလဵၵ်ႉထိူမ်လူင်တေႃႇၶဝ် ႁိမ်ငိုၼ်းႁိမ်ၶမ်းပိူၼ်ႈမႃးၵေႃႈ ဢမ်ႇပႆႇလႆႈပေႉႁေမၢတ်ႈႁေပျႃး ၼၼ်ႉလူး ႁဵတ်းၵႂႃႇႁဵတ်းမႃးပဵၼ်ၼင်ႇႁိုဝ်လႃႇ။ ႁႅမ်ႁင်းတူဝ်ၸဝ်ႈၵဝ်ႇတၢႆဝႃႈ ၵႂႃႇႁဵတ်းႁႂ်ႈပိူၼ်ႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ပၢၼ်ပဵၼ်ၵူၼ်း ၵၢၼ်ပဵၼ်ၵူၼ်း ဢၼ်ဝႃႈၼၼ်ႉ ၼႂ်းပုတ်ႉထသႃႇသၼႃႇႁဝ်းၶႃႈ ၽႂ်လႂ်လႆႈႁႅမ်တူဝ်ၸဝ်ႈၵဝ်ႇ ႁႂ်ႈမၼ်းလႆႈလူႉႁၢႆတၢႆပႅတ်ႈ ၵူၼ်းၵေႃႉၼၼ်ႉ ဝူတ်ႈၵၢမ်ႇမၼ်း တေလႆႈပဵၼ်ၼင်ႇၼၼ်ယူႇထႅင်ႈ 500 ၸၢတ်ႈ ပီႈၼွင်ႉႁဝ်းၶႃႈ 500 ၸၢတ်ႈပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸၢတ်ႈၼႆႉႁႅမ်တူဝ်ၸဝ်ႈၵဝ်ႇတၢႆထႅင်ႈ ၸၢတ်ႈတေမႃးၵေႃႈ တေႁဵတ်းထႅင်ႈဢဝ်ဝႃႈ ၸၢတ်ႈတၢင်းၼႃႈ ၵိူတ်ႇပဵၼ်ၵူၼ်းထႅင်ႈၵေႃႈ ႁဵတ်းထႅင်ႈဢဝ်ဝႃႈ မၼ်းပဵၼ်ၼင်ႇၼႆၶႃႈ။ တေဢမ်ႇလႆႈတၢႆလီ တေဢမ်ႇလႆႈတၢႆမိူဝ်ႈဢယွႆႇၵႄႇထဝ်ႈၵႂႃႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းပုတ်ႉထသႃႇသၼႃႇ ပိူၼ်ႈထိုင်ဢမ်ႇႁႂ်ႈႁဝ်းၶႃႈၼၼ်ႉ ပဵၼ်ၵူၼ်းၸႂ်ႉတေႃးသ တႅပ်းတတ်းတၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင် ပိူၼ်ႈထိုင်ႁႂ်ႈႁဝ်းၶႃႈမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ်ဝႃႈ ႁႂ်ႈႁဝ်းႁူႉၸၵ်းဝႃႈ ဝူတ်ႈလီၵၢမ်ႇလီပဵၼ်ၼင်ႇႁိုဝ် ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဝူတ်ႈလီၵၢမ်ႇလီၵေႃႈ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တေလီၶႃႈ။ မၼ်းတေပဵၼ်ပုၼ်ႈၽွၼ်းလီ ဢၼ်ၼႆႉပၼ်ႁႅင်းၸႂ်ၼႃႇ ဢမ်ႇလႆႈသႄႉ ဢမ်ႇလႆႈၼႄ တေႃႇၽႂ်လႂ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၵတ်းမေႃယူႇၸွမ်း မႆႈမေႃယူႇၸွမ်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်း ပဵၼ်ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ယူႇၵႂႃႇၵိၼ်ၵႂႃႇ ၽႂ်လႂ်မေႃၵႅတ်ႇလႅၼ် ၽႂ်လႂ်မေႃႁႄႉၵင်ႈ ၽႂ်လႂ်မေႃသေႃႇသူၼ်း ၵေႃႉၼၼ်ႉၵေႃႈ တေပူၼ်ႉၵႂႃႇလႆႈ။ ၸဵမ်မိူဝ်ႈၵၢပ်ႈပၢၼ်ပူႇႁဝ်းၼၢႆးႁဝ်း တီႈႁဝ်းတွင်းၵႂၢမ်းၵူၼ်း ၵၢပ်ႈပၢၼ်ၸဵတ်းၶၼ်ႁႃႈ ၵၢပ်ႈပၢၼ်ၶဝ်ႈႁဝ်းၵႃႈ ၵၢပ်ႈပၢၼ်ပိူၼ်ႈႁုပ်ႈသိမ်းဢဝ်ငိုၼ်း ၶႅပ်းၸွႆႉ ၽႂ်လႂ်ၸူၼ်ၶႅပ်းၸွႆႉ ႁဝ်းၵေႃႈတွင်းလႆႈယူႇၼေႃႈ။ ၸိူဝ်းၸႃႉလႆႈဢၢပ်ႇၼမ်ႉၵတ်းၼမ်ႉမႆႈမႃးယဝ်ႉ ၵူၺ်းၼႃႇ မွင်ၵေႃႉ ၸိူဝ်းၸႃႉ ဢမ်ႇႁူႉတၢင်း ပိူၼ်ႈႁွင်ႉဝႃႈ တၢင်းၶုၵ်းၶူၼ်ႉဝူၼ်ႉ သွၼ်ႇတွၵ်ႇ ပႃႈၼႃႈပႃႈလင်ၵေႃႈ ၵႂၢင်ၶႃႈ။ မိူဝ်ႈလဵဝ်ၼႆႉ ၵႂၢင်ၵႂၢင်ၵႃးၵႃးၶႃႈ တေႁဵတ်းဢီႈသင်ၵေႃႈ တေၵႂႃႇတၢင်းၼၼ်ႉၵေႃႈဢမ်ႇလႆႈ တေပႆၵႂႃႇတၢင်းလင်ၵေႃႈဢမ်ႇလႆႈ ၵႂႃႇတၢင်းၽၢႆႇသၢႆႉၽၢႆႇၶႂႃၵေႃႈဢမ်ႇလႆႈ ၵေႃႈပဵၼ်ဢၼ်ၵႂၢင်ၵႂၢင်ၵႂႃႇၵႃႈ။ ပေႃးၸိူင်ႉၼင်ႇၼၼ် ယွၼ်းပၼ်ႁႅင်းၸႂ်တေႃႇပီႈၼွင်ႉဢမျႃး တီႈလႆႈထွမ်ႇငိၼ်းလုၵ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တီႈလႆႈၵူဝ်းၵႆႇသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၼၼ်ႉၵေႃႈ ၶႅၼ်းတေႃႈႁႂ်ႈၸဵဝ်းႁိူင်းပိူင်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈၵဵဝ်ႇၸႃးလႆႈပုၵ်ႈၸေႃႇၶွင်တႄႉတႄႉမႃးတႆႈ ႁႂ်ႈလႆႈၼင်ႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 9 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃးပဵၼ်လိူၼ် 7 လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပၢႆပေႃးပဵၼ်ဝၼ်းႁႅင်းထူၼ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ႁဵတ်းႁႅၵ်ႈမင်ႇၵလႃႇလီ မင်ႇၵလႃႇမျၢတ်ႈလႆႈလီၼႃႇၶႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵေႃႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ လိူၼ် 7 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉၶႃႈ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ် 7 လွင်ႈ 14 ၶမ်ႈ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၵၼ်ယူႇယဝ်ႉ။ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၽူဝ်မေး တေၶႂၵ်ႉတေတၢင်ႇ တၢင်းမၢၵ်ႈမီးၸီးပွႆးယေး တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃးတႃႇတီႈတေႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ တေသိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇ လိူၼ်လပ်းပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵူၼ်းမီးပၵ်းပိူင် မီးယိူင်းမၢႆ ပိူၼ်ႈၵေႃႈလႃႈလီႁဵတ်းၵႂႃႇ ပိူၼ်ႈၶိုၼ်ႈယႂ်ႇ ပိူၼ်ႈလႆႈၸႂ်ႉၸၢမ်ႇၵေႃႈ ၸူဝ်ႈၵႅပ်ႉၸူဝ်ႈၵမ်း ပဵၼ်ဝၼ်းပဵၼ်ဝူင်ႈပဵၼ်လိူၼ်ၼႆႉ ၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ တၢင်းၵျၢင်ႉလီၵမ်လီ ဢၼ်လႂ်လီငိူင်ႉဝႄႈ ဢၼ်လႂ်လီႁဵတ်းႁႅၵ်ႈၸႃႉၸိူဝ်းၼႆႉ မၼ်းတေလီသေဢွၼ်တၢင်းသေၵဝ်ႇ တေလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇပဵၼ်ၵူၼ်း။ ႁဝ်းၶိုၼ်ႈယႂ်ႇမၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်း ႁဝ်းတေဢမ်ႇလႆႈၶိုၼ်ႈမႃးယုပ်ႈယွမ်း ပဵၼ်ပုၼ်ႈၽွၼ်းလီၵေႃႈ ၵူၼ်း 10 ၵူၼ်းပၢၼ် 10 ပၢၼ် ႁဝ်းတေမီးလုၵ်ႈလၢၼ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး။ ၽွင်းယၢမ်းႁဝ်းၵႄႇထဝ်ႈမႃးၵေႃႈ တေမီးလုၵ်ႈလၢင်းမႃးလူလွမ်လုမ်းလႃး တႃႇဝုၼ်ႇပုၼ်ႈၽွၼ်း ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၵျၢင်ႉလီၵမ်လီ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ တေၵိုၵ်းၼႃႈႁိူၼ်းတႃယေး ၵိုၵ်းတၢင်းမၢၵ်ႈမီးၸီးပွႆးယေး တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ်ၵႂႃႇၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႈဢေႃႈ။ ၵူၺ်းၼႃႇ ဝၢၼ်ႈလိူၼ်လပ်းၼၼ်ႉ ပိူၼ်ႈလႄႇၵၼ်ၵေႃႈ ၸၢႆးၵူၼ်းႁူဝ်ပႅတ်ႈၶႃႈ။ တႆႈဢၢင်း တႆႈတဵၼ်း တႆႈတဵၼ်း တႆႈဢၢင်း ၵမ်ႈၼမ်ၼမ် ပိူၼ်ႈလႄႇၵၼ်ၽိတ်းပၢင်း ပုၵ်ႉၸေႃႇတဵၼ်းဢၢင်း ၽိူၵ်ႇဢၢင်းၶဝ်ႈမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈ ၶေႃႈဢုၼ်ႇၶေႃႈပိူဝ်ႈ ပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပၢၼ်ပဵၼ်ၵူၼ်း တီႈႁဝ်းဢမ်ႇပၢတ်ႈထၼႃႇၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၵမ်ႇၽႃႇလေႃးၵၼႆႉ မွင်ပွၵ်ႈၼႆႉ ႁဝ်းၵႂႃႇတႃႇပႆတၢင်း ၵႂႃႇပွႆး ၵႂႃႇလမ်း ၵႂႃႇမႃႇသႃႇ ၵႂႃႇပၢင်သွမ်း ၵႂႃႇတီႈၼၼ်ႈတီႈၼႆႈ မီးၵူၼ်းၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ၊ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ၊ ႁဝ်းၵျိူၵ်ႈပိူၼ်ႈ ပိူၼ်ႈဢမ်ႇၵျိူၵ်ႈႁဝ်း။ ၸႃႉၸိူဝ်းၼႆႉ မွင်ၵေႃႉၵေႃႈ ၵႂႃႇသူးတွင်းတိူင်ႇ လႃးလီၵၢဝ်ႇပဵၼ်ဝႃႇၸႃႇ ဢၼ်ၼၼ်ႉမႃး ဢၼ်ၼႆႉမႃး ပဵၼ်ၵႂၢမ်းၵိၼ်ႇ ၵႂၢမ်းလႃႇ ၵႂၢမ်းထႃႈ ႁင်းႁဝ်း ၸႃႉၸိူဝ်းၼႆႉၶႃႈ။ မွင်ၵေႃႉၵေႃႈ ၵႂႃႇၽႃႇၺႃးသႂ်ႇဢတၢတ်ႈပိူၼ်ႈၶႃႈ။ ဢလူဝ်း ပိူၼ်ႈၶႂ်ႈလႆႈၼႃႇ ၸွမ်းၵူႈတီႈၵူႈတၢင်းၶႃႈ။ ပိူၼ်ႈၵႂႃႇႁဵတ်းၵၢၼ်ၵေႃႈ ၵႂႃႇၸွမ်း ၵႂႃႇၸွမ်းငွႆး ၵႂႃႇၸွမ်းၶျွင်း ၸႃႉၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး ၵိလေႇသႃႇ တၼ်ႇႁႃႇမၼ်းပေႃႇမႃး မၼ်းၵေႃႈၶတ်းၸႂ်ၵျိူဝ်းၸႃး တေၵႂႃႇႁႃသြႃႇတီႈလႂ်ႁႃ တေႁဵတ်းဢဝ်ၵေႃႉၼႆႉႁႂ်ႈလႆႈ ပႅၵ်ႉသမ်ႉဝႃႈမၼ်းမီးၽူဝ် ပႅၵ်ႉသမ်ႉဝႃႈမၼ်းမီးမေးသေတႃႉၼႆၵေႃႈ ၼၼ်ႉ ၶတ်းၸႂ်တႃႇတီႈတေၵႂႃႇႁႃပိူၼ်ႈ ႁႂ်ႈပိူၼ်ႈႁဵတ်းဢၸုၼ်းသႂ်ႇဢဝ် ၵမ်းၼၼ်ႉၵေႃႈ ပဵၼ်ဝူတ်ႈပဵၼ်ၵၢမ်ႇဢဝ်လူး ၵႃႇမေႇသုယဝ်ႉလူး ၵမ်းၼၼ်ႉ။ မွင်ပွၵ်ႈပိူၼ်ႈပွႆႇၵႂႃႇသႂ်ႇၵၼ် ပွႆႇဢတၢတ်ႈသႂ်ႇၵၼ် ႁဝ်းၽႅတ်ႇၵႂႃႇၺႃးသႂ်ႇႁဝ်း ႁဵတ်းၵႂႃႇႁဵတ်းမႃးႁဝ်းၼႆႉ ဢူဝ်း ၵိၼ်ဝၢၼ်ၼွၼ်းဢမ်ႇလပ်း ႁဵတ်းဢမ်ႇတေႃႇၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်းၵေႃႈ ယုင်ႈယၢႆႈယုင်ႈယၢပ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၸိူဝ်ႉၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တင်းမၢၵ်ႈမီးၸီးပွႆးယေးႁဝ်းၶႃႈ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႈယူႇဢယွႆႇၵႃႈႁိုဝ်သေတႃႉၼႆၵေႃႈ ႁႂ်ႈမီးတၢင်းႁိုင် ပိုင်ႈသႂ်ႇၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းတေၶုၵ်းၶူၼ်ႉဝူၼ်ႉလႆႈ တႃႇႁဝ်းၶႃႈတေလႆႈယုၵ်ႉယွင်ႈတၢင်းပဵၼ်ယူႇ ႁႂ်ႈလီသေဢွၼ်တွၼ်းသေၵဝ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိၼ်ႇ တီႈၼွင်ႉတႃႇမႆႈၸႂ်ၸွမ်းၼႃႈၶႃႈ လိူၼ်လပ်းၼႆႉၼေႃႈ ဢမ်ႇလီၵၢတ်ႇလီၵျႃႉလႃႈလႃႈၶႃႈ။ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵၢမ်ႇဢုၼ်ႇပိူဝ်ႉ ၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉပီၼႆႉၶႃႈ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းပွၵ်ႉတေႃႇႁူး ဝၼ်းပုတ်ႉၵၢင်ဝၼ်းလႄႈၵၢင်ၶိုၼ်း ယႃႇႁူႉ ဝၼ်းသွၵ်ႉၵျႃႇ ဝၼ်းသုၵ်းၼႆႉၶႃႈ။ ယႃႇပေလႆႈၵၢတ်ႇ လိူၼ် 7 လပ်း တၼင်းၼူၺ်ႇ ဝၼ်းတိတ်ႉတီႈ 14 ၼႆႉၶႃႈ။ ဢႃႇၼႃႇလိူၼ်ၵေႃႈပဵၼ် 14 ၶမ်ႈ ဢႃႇၼႃႇလႅတ်ႇၵေႃႈပဵၼ်ဝၼ်းတီႈ 14 လိူၼ်လႄႈလႅတ်ႇ ဢႃႇၼႃႇတင်းသွင်မဵဝ်း ၽဵင်ႇပဵင်းၵၼ်ၼႂ်းမိူင်းၶူင်းၵၢင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ႁႂ်ႈလႆႈၵူဝ်းၵႆႇတႆႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ယဝ်ႉၵေႃႈပေႃးထိုင်ဝၼ်းတၼင်းလႃႇ ဝၼ်းၸၼ်တီႈ 15 လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၸိူဝ်းၸႃႉလႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းဢင်းၵႃႇ ဝၼ်းၵၢၼ်းတီႈ 9 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 7 လွင်ႈ 9 ၶမ်ႈ မိူဝ်ႈၼႆႉၶႃႈ။ ဝၼ်းဢင်းၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် သိုဝ်ႉၽူင်းၼႃႇလီႇ လူတ်ႉလႃးၶႃး ၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ်း ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်းၶႃႈ။ သိုဝ်ႉၺႃးဝၼ်းဢင်းၵႃႇ တေၵိၼ်ၶဝ်ႈတႃႇလႂ်ၵေႃႈ မေႃးမေးၵၼ်ယူႇတႃႇသေႇၶႃႈ။ လုၵ်ႈမေးၼႆႉ ၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇ မၼ်းပဵၼ်ၼင်ႇၼႆၶႃႈ။ ဢမ်ႇပဵၼ်ပုၼ်ႈၽွၼ်းလီ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၵူၺ်းၼႃႇ မွင်ၵေႃႉၼႆႉၵေႃႈ ၵျိူၵ်ႈထႅင်ႈမဵဝ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၵၢင်ၶမ်ႈမႃး ပေႃးဢမ်ႇလႆႈၽိတ်းၵၼ်ၼႆ ဢမ်ႇလီ၊ ပေႃးဢမ်ႇလႆႈမေႃးမေးၵၼ် ပေႃးဢမ်ႇလႆႈလၢမ်းလႆႈထႃႉၵၼ် ၼၼ်ႉမၼ်းပဵၼ်ၵူၼ်းၸိူဝ်းၸႃႉ တီႈပဵၼ်ၸုမ်းဝုၼ်ႇၼႃႉ ထႅင်ႈဝုၼ်ႇၼႃႉၼိုင်ႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈၶၢမ်ႈပူၼ်ႉဝုၼ်ႇၼႃႉ တၢင်းတုၵ်ႉၶၼင်ႇၼၼ်ယဝ်ႉ ဢူဝ်း ပိူၼ်ႈမီးၶႃႈ ပီႈၼွင်ႉႁဝ်းၶႃႈ တင်းၽူဝ်တင်းမေး တင်းမၢၵ်ႈမီးၸီးပွႆးယေး ပိူၼ်ႈၸွႆႈၵၼ်ႁဵတ်းဢၢင်ႈသၢင်ႈပွင် ပိူၼ်ႈတေၶဝ်ႈႁိူၼ်းမႃး ဢူဝ်း မိူဝ်ႈၼႆႉသူလႆႈၵႃႈႁိုဝ်ၼႆ ႁဝ်းလႆႈၵႃႈၼၼ်ႉ ၼၼ်ႉဢူဝ်း ပိူၼ်ႈတိူင်ႇပၢင်ႇၵၼ်ၼင်ႇၼႆ ႁဝ်းတေႁဵတ်းၶဝ်ႈၽၵ်းႁႅင်လီႁႃ လုၵ်ႈႁဝ်းၶႂ်ႈၵိၼ်ဢၼ်ၼၼ်ႉယဝ်ႉ လၢၼ်ႁဝ်းၶႂ်ႈၵိၼ်ဢၼ်ၼႆႉယဝ်ႉ ၼၼ်ႉ ၸၼ်ႉဝုၼ်ႇၼႃႉၶၢၼ်းပိူၼ်ႈ ပိူၼ်ႈလႆႈယုၵ်ႉယွင်ႈၶိုၼ်ႈမႃး ပဵၼ်ၵူၼ်းမီးပိင်ႇၺႃႇသီႇ တၢင်းႁူႉတၢင်းမေႃယဝ်ႉ။ ၵူၺ်းၼႃႇ ၸိူဝ်းၸႃႉဢမ်ႇပွင်ႇၸႅင်ႈလႅင်း ၵၢင်ၶမ်ႈမႃး ႁႆႈဢဝ်ဝႃႈ မၢၵ်ႇတႃမိုဝ်းသႂ်ႇၵၼ်ဢဝ်ဝႃႈ ၵၢင်ၶမ်ႈမႃး ၼွၼ်းၸွမ်းၵၼ် ၵၢင်ၼႂ်မႃး သီႇသူပ်းတူၺ်းတင်းသွင်ၽၢႆႇဝႃႈ တႃၵေႃႈသွမ်ႇဢဝ်ဝႃႈ ၼၼ်ႉၼေႃႈ။ ၸႃႉၸိူဝ်းၼႆႉ မၼ်းၵေႃႈပဵၼ်ထႅင်ႈၸၼ်ႉၶၢၼ်းဝုၼ်ႇၼႃႉၼိုင်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၼင်ႇၼၼ် ဢၢင်ႇၵႃႇပိူၼ်ႈထိုင်လႄႇၵၼ်ၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇၼႆလႄႈ မိူဝ်ႈၼႆႉ ဢမ်ႇလီတေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပိင်ႇၺႃႇတေထိုင်ၶႃႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇၶွၼ်ႇမႃး မိူဝ်ႈၼႆႉပဵၼ်ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိုဝ်ႉၵူၼ်းမၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငွၵ်ႈ ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ ပဵၼ်ဝၼ်းႁႅင်းပႃး ႁူပ်ႉထူပ်းၺႃးဝၼ်းလီ ၼိမ်ပဵင်း ပဵၼ်ဝၼ်းလွၼ်ႉလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႇတူၵ်းသၼင်ႇ ပၢတ်ႈၼိုင်ႈ ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ် ၵႂႃႇၶႅမ်ႉလီၼႃႇ တႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းထိုင်မိူဝ်ႈၼႆႉသေလႄႈ ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပွမ်မိူဝ်ႈၼႆႉ ယုၵ်ႉၶီႇတူၵ်းသၼင်ႇ ပၢတ်ႈႁူၵ်းႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႇလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ထႅင်ႈ ပဵၼ်ဝၼ်းဢမရိသၸူၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇၶဝ်ႈ ႁူပ်ႉထူပ်းၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၶႅမ်ႉၼႃႇၶႃႈ။ ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ႁူပ်ႉထူပ်းၺႃး လႃႇၸႃႇလွင်ႈၸူၵ်ႈလွင်ႈလၢပ်ႈ ပဵၼ်မင်ႇၵလႃႇလီၼႃႇၶႃႈ။ သၢႆၶူၼ်ႁူဝ်လႆႈ တႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉဢေႃႈ။ သင်ၵၼ်ႉသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈႁၢင်လူင် တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ လမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပူႇၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼႃႈ။ ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီႇလႃႇၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈၼၼ်ႉၶႃႈ။ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ၼႂ်းၽွင်းယၢမ်းလိူၼ် 7 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းမိူဝ်ႈၼႆႉၶႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 9 လိူၼ် 7 လွင်ႈ 9 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 10 လိူၼ် 7 လွင်ႈ 10 ၶမ်ႈ ဝၼ်းႁူဝ်ၶဝ်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ၵျႃႇသပတေး ဝၼ်းၽတ်း တီႈ 11 လိူၼ် 7 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 12 လိူၼ် 7 လွင်ႈ 12 ၶမ်ႈ ၵျႃႇသပတေး ဝၼ်းၽတ်း တီႈ 11 ၼၼ်ႉ ပဵၼ်ဝၼ်းႁူဝ်ဢွၵ်ႇ ပီႈၼွင်ႉႁဝ်းၶႃႈ။ ပၢႆပေႃးပဵၼ်ဝၼ်းၶွပ်ႈၶူပ်ႇ 148 ပီ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီသီဝိၸႆးၶႃႈ။ သင်ၸိူင်ႉၼင်ႇဝႃႈ ၸဝ်ႈႁဝ်းၶႃႈ တိုၵ်ႉယူႇၼႂ်းမိူင်းၶူင်းၵၢင်ၼႆၵေႃႈ ၸဝ်ႈႁဝ်းတေမီးဢႃႇယွႆႈ 148 ပီၶႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတေသၼ်ထေႇ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီသီဝိၸႆး ပၢႆပေႃး ၼႂ်းၽွင်းယၢမ်း တႃႇတီႈတေၶွပ်ႈၶူပ်ႇ ၼႂ်း 150 ပီ 150 ပီ ၼႂ်းပီသႃႇသၼႃႇ 2571 ဝႃႇၼႆႉၵေႃႈ ပိူၼ်ႈတေယုၵ်ႉယွင်ႈ ၶူးဝႃးၸဝ်ႈႁဝ်းၶႃႈ ပဵၼ်ပုၵ်ႉၵလ ၽူႈမီးတၢင်းလမ်ႇလွင်ႈ ၽူႈၶူတ်ႉၶူၼ်ႉဝူၼ်ႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ၶူတ်ႉၶူၼ်ႉဝူၼ်ႉ ၵေႃႇတင်ႈ ပူၵ်းတင်ႈ ႁဵတ်းဢၢင်ႈသၢင်ႈပွင်ဝႆႉ ပဵၼ်ပုၼ်ႈၽွၼ်းလီ တေႃႇၼႂ်းမိူင်းၶူင်းၵၢင် ပိူၼ်ႈတေ တၢင်း UN ပိူၼ်ႈၵေႃႈတေယုၵ်ႉယွင်ႈ ပဵၼ်ပုၵ်ႉၵလ တီႈမီးတၢင်းလမ်ႇလွင်ႈ တေႃႇၵူၼ်းၼႂ်းမိူင်းၶူင်းၵၢင် ပိူၼ်ႈတေတၢင်ႇၸုမ်ႈဝႆႉပၼ် ၶူးဝႃးၸဝ်ႈႁဝ်းၶႃႈထႅင်ႈ ၼႂ်းပီသႃႇသၼႃႇ 2571 ဝႃႇ ထႅင်ႈ 2 ပီတၢင်းၼႃႈ မိူဝ်ႈလဵဝ် ပဵၼ်ၶွပ်ႈၶူပ်ႇ 148 ပီၶႃႈ။ တႄႇဢဝ်မိူဝ်ႈၸဝ်ႈႁဝ်းလွၼ်ႉၵႂႃႇ တေႃႇပေႃးထိုင်ဝၼ်းမိူဝ်ႈၼႆႉၵေႃႈ လႆႈ 88 ပီဢႃႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၶွပ်ႈၶူပ်ႇၶူးဝႃးၸဝ်ႈႁဝ်းၶႃႈ ၸမ်တီႈလႂ်ၼႆၵေႃႈ တေၵႂႃႇႁူမ်ႈႁွမ်းပွင် ၸႃႇၵဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၵႂႃႇၵူမ်ႈၵွမ်းၼွမ်းဝႆႈ လႆႈႁဵတ်းၵၢၼ်သၢင်ႈၵၢၼ်လီ ၵွင်းမူးၵုသူဝ်ႇၵေႃႈ ၵႂႃႇလႆႈၶႃႈၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်း တေၵႂႃႇတီႈၵျွင်းႁရိပုၼ်ႇၶျႆးဝႃႈ တေၵႂႃႇတီႈၵျွင်းဝၢၼ်ႈပၢင်းဝႃႈ ၸႃႉၸိူဝ်းၼႆႉၶႃႈ တေၵႂႃႇတီႈၵျွင်းလွႆတီႈဝႃႈ ၸႃႉၸိူဝ်းၼႆႉ တိၼ်ၵွင်းမူးလွႆသုထဵပ်ႈ တီႈၵျွင်းသီႇသေႃးတႃႇဝႃႈ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူႈတီႈၵူႈတၢင်း သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 7 တေၵႂႃႇလပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ် 7 လွင်ႈ 14 ၶမ်ႈ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ တႆႈဢဝ်ၶိုၼ်း တၼင်းလႃႇ ဝၼ်းၸၼ်တီႈ 15 လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈၼၼ်ႉ တႆႈဢဝ် ပွင်လွၵ်ႇၵၼ်လႄႈ ၽူဝ်လႄႈမေး မေးလႄႈၽူဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႉၸေႃႇလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီ ၸုမ်ႇႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇပုၵ်ႉၸေႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၸေႉၸုင်ႇယဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်း မႃးပုၵ်ႉၸေႃႇတီႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တွႆႇသၢႆမၢႆၽူင်းၶိုၼ်းၵၼ်လႆႈ တင်းၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်း ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ လဵင်ႉၸဝ်ႈတီႈၸွင်ႇလႆႈ ဢမ်ႇလီလဵင်ႉၶႃႈ ပွၵ်ႈတႃႇႁူး ဝၼ်းပုတ်ႉ ၶိူဝ်းတႆး ဢမ်ႇလႄႇၵၼ် တီႈတေလဵင်ႉၽီလဵင်ႉၸဝ်ႈတီႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ၶွင်တႄႉတႄႉ မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းၵဵင်းလၢဝ်ၶႃႈဢေႃႈ။ ၸူးၶႃႈ ပေႃႈၸေးလေးၶႃႈ တီႈသဵၼ်ႈႁွမ်ၼႆႉၶႃႈ ၶႃႈလႆႈသဵၼ်ႈႁွမ်ဢေႃႈ။ တီႈမႄႈမႃးလႆးၶႃႈၼႃႇ။ ဢေႃႈ မႄႈမႃးလႆး ၶႃႈ။ ဢေႃႈၶႃႈ ဢေႃႈၶႃႈ တေလၢတ်ႈႁႂ်ႈတပႄးၵႂႃႇသူင်ႇၼႃႇ။ ဢေႃႈၶႃႈ။ ၵႂႃႇမႃးမိူဝ်ႈလႂ်လႃႇ ၵႂႃႇမႃးမိူဝ်ႈၼႆႉၶႃႈၼႃႇ။ ဢေႃႈ ၶဝ်ၵႂႃႇမႃး ၶဝ်ဝႃႈ မီးတဵၼ်းလူင်ဝႆႉ မီးတဵၼ်းႁွမ် ႁႂ်ႈပေႃႈၸေးလေးဢဝ်မႃး ထႅင်ႈ ၵေႃႉႁၢင်ႈလႄႈၼႆ ၸႂ်ႈၵေႃႉ ဢေႃႈၶႃႈ။ ဢေႃႈ ယိၼ်းလီ ယိၼ်းလီလုၵ်ႈ တေၶိုင်ပွင်ပၼ်ၼႃႈလုၵ်ႈၼႃႈ။ ၶႃႈ။ မႂ်ႇသုင်ၸူမ်းၶႃႈ မႂ်ႇသုင်ၶႃႈ။ ၼမ်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈ ၶႂ်ႈတွင်ႈထၢမ်ဝႃႈ ဢေႃႈ တေယၢႆႉၼႃႈတီႈၵၢၼ်ငၢၼ်း ဝၼ်းသုၵ်းဝၼ်းသဝ်ၼႆႉ ဝၼ်းလႂ်လီၶႃႈ။ ၵူၼ်းဝၼ်းႁၢင်ႈလႃႇ မၼ်းၵိူတ်ႇဝၼ်းႁၢင်ႈလူး။ ၶႃႈၵိူတ်ႇဝၼ်းၸၼ်ၼေႃႈ။ တၼင်းလႃႇ ဝၼ်းၸၼ်။ ၸွင်ႇလႆႈၶၢႆႉတီႈယူႇႁိုဝ်။ တီႈယူႇလႆႈၶၢႆႉမိူဝ်ႈပီၵၢႆဢေႃႈ။ ပိူၼ်ႈဢမ်ႇလႆႈၶၢႆႉတီႈယူႇၼေႃႈ တေၶၢႆႉၼႃႈၵၢၼ်မဵဝ်းလဵဝ်ၵူၺ်းၼေႃႈ။ ဢေႃႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈတေထိုင်ၼႆႉၵေႃႈ လႆႈယူႇၶႃႈ 11 ၶမ်ႈ 12 ၶမ်ႈၼေႃႈ လႆႈၶႃႈ ပေႃးဢမ်ႇလႆႈၶၢႆႉတီႈယူႇၼေႃႈ။ ဢေႃႈ ၶၢႆႉၼႃႈၵၢၼ်လႆႈၼႃႈ။ ဢေႃႈ လႄႈ ပိူၼ်ႈဢမ်ႇတၼ်းဝၼ်းသုၵ်းဝၼ်းသဝ် ၸွင်ႇလႆႈၶႃႈ ဝၼ်းသဝ်တင်းဝၼ်းတိတ်ႉ သွင်ဝၼ်းၼႆႉ။ ဝၼ်းတိတ်ႉပဵၼ်ဝၼ်းပႅတ်ႈလူး မၼ်းပဵၼ်လိူၼ်လပ်းၼေႃႈ။ ဢေႃႈ ပေႃးဝၼ်းသဝ်တႄႉ လႆႈယူႇၶႃႈၼေႃႈ။ ဢေႃႈ ဢေႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ်လုၵ်ႈ။ ၶႃႈယူႇတၢင်းႁၢင်လူင်ၶႃႈ ဝႃႈၶႃႈတေယၢႆႉၼႃႈၵၢၼ်ၵႂႃႇထႅဝ်ၵႆႉၵႆႉဝဵင်းၵုမ်ၵၢမ်ဢေႃႈ။ ဢေႃႈၶႃႈ ဢေႃႈၶႃႈ လႆႈ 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 ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ။ ဢေႃႈ ဢၼ်ၼႆႉ ပေႃႈၸေးလေး မႅၼ်ႈၵေႃႈၸဝ်ႈ။ ဢေႃႈ ဢၼ်လုၵ်ႈၵႆႉထၢမ်ဝႃႈ တေသိုဝ်ႉလူတ်ႉၼႂ်းဝၼ်းလႂ်လီဢေႃႈ။ ၵူၼ်းဝၼ်းၼႆႉႁႃႉ။ ၵူၼ်းဝၼ်းဢင်ႇၵႃႇဢေႃႈ။ ဝၼ်းဢင်ႇၵႃႇ သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 ၼႆႉ လႆႈလီၼႃႈ။ ၸဝ်ႈ။ ယူႇတၢင်းလႂ်လႃႇလုၵ်ႈ။ ယူႇမိူင်းပၢႆးဢေႃႈ။ မိူင်းပၢႆး မိူင်းပၢႆး ပုၵ်ႉၸေႃႇတဵၼ်းတီႈလႂ်ၼႆႉ။ တီႈၼမ်ႉႁူးဢေႃႈ။ ၸဵၼ်ႇၼၢင်းသၢင်းၶႃႈၼႄႇ။ ဢေႃႈ။ ယႃႇပေၸႂ်ႉသီၶၢဝ်လႄႈသီလိူင်ၼႃႈ။ ၸဝ်ႈ။ ဢဝ် ၵူၼ်းဝၼ်းဢင်ႇၵႃႇၼေႃႈ။ ဢေႃႈ။ လႆႈ လႆႈ ယိၼ်းလီမႂ်ႇသုင်ၶႃႈ။ ဢေႃႈ ၸူမ်းၶႃႈ ၸူမ်းယႂ်ႇၼမ်ၼမ်ၶႃႈ။ ၶိုၼ်ႈလႄႈ ၵႆတူၺ်းမၼ်း ၸၢႆးပေႃႈႁၢင်ႈႁၢင်ႈလီ ဢမ်ႇႁၼ်ၽႂ်ပႆၸွမ်း ဢမ်ႇမီးၽႂ်ၸွမ်းသူင်ႇ ၵႂႃႇလႂ်ၵေႃႈ ၵေႃႉလဵဝ် ယိင်ႈတူၺ်းယိင်ႈၶႅၼ်းမႃးထုၵ်ႇတႃ။ ပၢၵ်ႇဝၢၼ်ႇသဵင်လၢတ်ႈၵႂၢမ်း ပၢႆပႃးၼႃႈဢူၼ်ႈဢွၼ်ႇ ယုမ်ႇသႂ်ႇၸူးၸိူဝ်းႁဝ်း မဝ်ပေႃႈႁၢင်ႈၼႆယၢပ်ႇၸႂ် မွၵ်ႇပၼ်ၼၢင်းလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃႈႁၢင်ႈၼုမ်ႇၶီ ဢုၼ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃႈႁၢင်ႈ တေၵိၼ်ၵေႃႈပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ ၸၼ်တိုတ်ႉဢဝ်မၢၵ်ႇႁူဝ်ၸႂ် ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း ပေႃႈႁၢင်ႈၼုမ်ႇ 3 ပီ မိူၼ်ပေႃႈႁၢင်ႈၼုမ်ႇ 3 ဝၼ်း သဵင်ၶဝ်လိူဝ်ပၼ်ၼၼ်ႉ ၸၢႆးပေႃႈႁၢင်ႈၼုမ်ႇၶီ။ မွၵ်ႇပၼ်ၼၢင်းလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃႈႁၢင်ႈၼုမ်ႇၶီ ဢုၼ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃႈႁၢင်ႈ တေၵိၼ်ၵေႃႈပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ ၸၼ်တိုတ်ႉဢဝ်မၢၵ်ႇႁူဝ်ၸႂ် ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ပေႃႈႁၢင်ႈၼုမ်ႇ 3 ပီ ၵႃႈၼမ်ႉၵႂၢမ်းၶွင်ၼွင်ႉၼၢင်းဢွၼ်ႇၶမ်း ပီႈၼွင်ႉႁဝ်းၶႃႈၼေႃႈ။ ၶႆႇႁၢင်ႈလူး ပဵၼ်ၼင်ႇႁိုဝ်။ ဢူဝ်ႈ ၶႆႇႁၢင်ႈပိူၼ်ႈၵိၼ်ၶႃႈ ၵူၺ်းၼႃႇ ၵူၼ်းႁၢင်ႈၼႆႉ ပိူၼ်ႈတင်းၸႂ်ႉလႆႈယူႇၶႃႈၼေႃႈ။ မႄႈႁၢင်ႈၵေႃႈ ပိူၼ်ႈတင်းမီးၵူၼ်းၵျိူၵ်ႈ ပေႃႈႁၢင်ႈၵေႃႈ တိုၵ်ႉမီးၵူၼ်းၵျိူၵ်ႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸွႆႈပၵၢၼ်မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ၸိူဝ်းၸႃႉယူႇယၢၼ်ၵႆၶႃႈ လွႆဢၢင်ႇၶၢင် လွႆလၢင်းၶႃႈ ၼႅတ်ႈၽိတ်ႈပၢင်းၶႃႈ ၵူမ်ႈတၼ်းၶိုတ်းပိူၼ်ႈ ပိူၼ်ႈတေတႆႈၵၼ်တင်းၼမ် ဝၼ်းထီႉ 14 တႆႈပႅတ်ႈ ဝၼ်းထီႉ 15 တႆႈဢဝ်ၵၼ်ၶႃႈ ပုၵ်ႈၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ပုၵ်ႈၸေႃႇလႆႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ၶႃႈ ၶႃႈ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ။ တေႁႃၵေႃႉမႂ်ႇယဝ်ႉၶိုၼ်း ပေႃးပဵၼ်ၼၢင်းတႄႉ ၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆး မႄႈတႃႇၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ။ တေႁႃၵေႃႉမႂ်ႇယဝ်ႉၶိုၼ်း ပေႃးပဵၼ်ၼၢင်းတႄႉ ၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆး မႄႈတႃႇၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ ပၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ။ ယွၵ်ႇဢဝ်ၸႂ်ၼွင်ႉပေႃးမဝ်း ၶႂ်ႈယူႇႁိမ်းၸၢႆးယဝ်ႉၼႃႇ ၸွင်ႇသူၸၢႆးတေၽွမ်ႉ ၼၢင်းတေပေႉၸႂ်ယူႇ။ ပေႃႈႁၢင်ႈၸဵတ်းမေး ပေႃႈႁၢင်ႈၸဵတ်းမေးၵေႃႈ ၼၢင်းဢမ်ႇၵူဝ်။ ပၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ။ တေႁႃၵေႃႉမႂ်ႇယဝ်ႉၶိုၼ်း ပေႃးပဵၼ်ၼၢင်းတႄႉ ၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆး မႄႈတႃႇၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ ပၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ။ ယွၵ်ႇဢဝ်ၸႂ်ၼွင်ႉပေႃးမဝ်း ၶႂ်ႈယူႇႁိမ်းၸၢႆးယဝ်ႉၼႃႇ ၸွင်ႇသူၸၢႆးတေၽွမ်ႉ ၼၢင်းတေပေႉၸႂ်ယူႇ။ ပေႃႈႁၢင်ႈၸဵတ်းမေး ပေႃႈႁၢင်ႈၸဵတ်းမေးၵေႃႈ ၼၢင်းဢမ်ႇၵူဝ်။ ပၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ။ ဢၼ်ၼႆႉ ၵေႃႈ လၵ်ႉမဝ်းပေႃႈႁၢင်ႈ ၼမ်ႉၵႂၢမ်းၶွင်ၼွင်ႉၼၢင်းၶဵမ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ မိူဝ်ႈႁိုဝ်းတေၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ၊ တေၵႂႃႇလူႇပၼ်ၶူးဝႃးၸဝ်ႈႁဝ်းၶႃႈ တေၵႂႃႇပုၵ်ႈၸေႃႇမႃးဢေႃႈ လႆႈၶႃႈ။ မိူဝ်ႈပုၵ်ႈမိူဝ်ႈႁိုဝ်းၵေႃႈ ပိုတ်ႇၽုၺ်ႇၶႃႈ၊ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း တီႈၵျွင်းဝတ်ႉၽြႃးသိင် ပီႈၼွင်ႉႁဝ်းၶႃႈၼေႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ ပီႈၼွင်ႉတေၵႂႃႇဝဵင်းၵုမ်ၵၢမ်ၵေႃႈ ပိုတ်ႇၽုၺ်ႇၼႂ်းၵႄႈၵၢင် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆးၶႃႈ၊ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ၶႃႈ၊ ပုၵ်ႈၸေႃႇတီႈဝဵင်းလၢင်းၶိူဝ်းဢေႃႈ၊ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ၊ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ ၶျၵ်ႉၸေး မီးၸေး မီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉၼေႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ၊ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းမိူင်းတႆးမီး ၼင်ႇတီႈလႆႈၽိတ်ႈမွၵ်ႇလၢတ်ႈၼႄပၼ်ၼႆၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 10 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 10 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ပဵၼ်ဝၼ်းႁူဝ်ၶဝ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼႆႉ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေႇတၵွင် ဝဵင်းယၢၼ်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ ၸိူဝ်ႉၸၢတ်ႈၵိူတ်ႇပီမႃႉၶႃႈ။ ပွၵ်ႈတႃႇႁူး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ဢမ်ႇလႄႇၵၼ်ၶႃႈ ဢမ်ႇလီႁဵတ်းၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ လီငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ သိုဝ်ႉသတ်းလဵင်ႉၵေႃႈ လႆႈလီငိူင်ႉဝႄႈ မႃမဵဝ်းလဵဝ်ၶႃႈ ပၢႆဢမ်ႇပေႃး ၶိင်ႇၼႃႇလီႇ ၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်တွၼ်းၵႂႃႇၼႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ၽုၵ်ႇသွမ်ႈဢဝ်ယွတ်ႈ ဢဝ်မွၵ်ႇဢဝ်လူင်ႇလႆႈလီၼႃႇၶႃႈ။ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇ လူလွမ်လုမ်းလႃး ႁႂ်ႈလီလီၼႃႈ။ ပွင်ယၢမ်းတေၶဝ်ႈဝႃႇၼႆႉ ၼင်ႇႁိုဝ်မွၵ်ႇတေလႆႈၶၢႆလီၼေႃႈ။ ပဵၼ်ဝၼ်းမႁႃႇသလေႃးၵ ႁႆႈၵွင်ႈႁႆႈမွင်း မုၼ်ပျေႃႇႁူမ်ၸူမ်း ႁပ်ႉတွၼ်ႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိုဝ်ႉၵူၼ်ႈမွၵ်ႇႁူဝ် ၶႅပ်းတိၼ်လႆႈလီၶႃႈ ၶႅပ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၽူဝ်မေးတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇၶေႃး ယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃးဝႆႉၸမ်ၵႆတၢၼ်ႇလႂ်ၵေႃႈ ႁႂ်ႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁႂ်ႈတၼ်းလႆႈပဵၼ်ပေႃႈၶႃႈမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ် ယူႇလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လၢတ်ႈဝႃႈပဵၼ်ၼမ်ၼႆ ႁၵ်ႉယူႇၵေႃႈ ႁႂ်ႈမီးၵူၼ်းသဝ်း။